ဢေႃႈၶႃႈ ၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ၊ ၵူၼ်းတီႈပဵၼ်ယေႃးၵႃႇ တီႈမၼ်းပဵၼ်တိၼ်ၸဵပ်း ၶေႃႈတိၼ်ၸဵပ်း ပဵၼ်ယေႃးၵႃႇၵဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်ၵဝ်း ပဵၼ်ၽီလိၼ်ၶႃႈ၊ ႁွင်ႉၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ။ လၢတ်ႈငၢႆႈငၢႆႈၵေႃႈဝႃႈ ၶေႃႈတိၼ်ၵႂ်ႈၼၼ်ႉၼႃႇၶႃႈ၊ ၶေႃႈတိၼ်ၵႂ်ႈ ယဝ်ႉၵေႃႈ ဢမ်ႇႁၢႆပွၵ်ႈ ဢၼ်ၼႆႉၶႃႈၼေႃႈ။ တေလႆႈႁၢမ်ႈၵိၼ်သင်လၢႆလၢႆၶႃႈၼႆၼေႃႈ၊ ႁၢမ်ႈၵိၼ်သင်လၢႆလၢႆၶႃႈၼႆ တေမႃးလၢတ်ႈပၼ်ၼေႃႈ။ ပိၵ်ႉသမ်ႉဝႃႈ ဢၼ်တီႈလၢတ်ႈၵႂႃႇၼႆႉ မၼ်းမီးၼမ်ယူႇသေတႃႉၵေႃႈ ပေႃးပဵၼ်ၽၵ်းၶႃႈၼေႃႈ၊ ၽၵ်းယိူတ်ႈၼၢင်းၶဵဝ် ၵူႈၸိူဝ်ႉၵူႈမဵဝ်း ၵိၼ်လႆႈၵူႈမဵဝ်းၶႃႈ။ ၵူၺ်းၼႃႇဝႃႈ ယွတ်ႈမၼ်း ပၢႆမၼ်းၼၼ်ႉ ယႃႇပေၵိၼ်ၶႃႈၼေႃႈ။ ယွတ်ႈမၼ်း ပၢႆမၼ်းၼၼ်ႉ ယႃႇပေၵိၼ်။ ၵွပ်ႈသင်ၶႃႈၼႆ မၼ်းမီးတူဝ်ၽိဝ်းလိၼ်းၶႃႈၼေႃႈ၊ ၽိဝ်းလိၼ်းမၼ်းၼမ်ၶႃႈ။ ၽိဝ်းလိၼ်းၼၼ်ႉၼႃႇ တေၵႂႃႇယဵၼ်းပဵၼ်ၵိူဝ် ၵွၼ်ႈၵိူဝ်ယူးရိၵ်ႉၶႃႈၼေႃႈ။ ၵွၼ်ႈၵိူဝ်ယူးရိၵ်ႉၼၼ်ႉ ပေႃးဝႃႈမၼ်းၵႂႃႇၶွၼ်ႈသႂ်ႇတီႈၶေႃႈတေႃႇ ပေႃးမၼ်းမီးၼႂ်းတူဝ်ၼႂ်းၶိင်းၵူၼ်းႁဝ်းၼႃႇ မၼ်းတေၵႂႃႇၶွၼ်ႈဝႆႉၸွမ်းၶေႃႈတေႃႇတိၼ် ၶေႃႈတေႃႇမိုဝ်း ၸိူင်ႉၼႆလႄႈ ၸင်ႇယဵၼ်းပဵၼ်ယေႃးၵႃႇၵဝ်းၶိုၼ်ႈမႃးၶႃႈၼေႃႈ။ ၵွပ်ႈၼၼ်ၶႃႈ တီႈဢၼ်တေမွၵ်ႇဝႃႈ ႁၢမ်ႈၵိၼ်ၸိူဝ်းၼႆႉၶႃႈၼေႃႈ၊ မၼ်းၵဵဝ်ႇလူၺ်ႈလွင်ႈဝႃႈ ပေႃးဝႃႈၽိဝ်းလိၼ်းမၼ်းၼမ် ယဝ်ႉၵေႃႈ ၵႂႃႇယဵၼ်းပဵၼ်ၵရူတ်ႇယူးရိၵ်ႉ ပဵၼ်ၵိူဝ်ယူးရိၵ်ႉၼၼ်ႉၼႃႇၶႃႈ။ မၼ်းယဵၼ်းပဵၼ်ၼၼ်ႉ ႁဝ်းတေလႆႈႁၢမ်ႈၵိၼ် တၢင်းၵိၼ်တီႈဢၼ်မၼ်းမီးၸိူင်ႉၼၼ်ၶႃႈၼေႃႈ၊ ဢၼ်မီးၽိဝ်းလိၼ်းၼၼ်ႉၶႃႈၼေႃႈ။ မၼ်းမီးသင်လၢႆလၢႆၶႃႈၼႆၼေႃႈ။ မဵဝ်းထီႉၼိုင်ႈၶႃႈ မဵဝ်းထီႉၼိုင်ႈၶႃႈၼေႃႈ၊ မၼ်းၸိူင်ႉဝႃႈ ၵူၼ်းတီႈပဵၼ်ယေႃးၵႃႇၽီလိၼ် ပဵၼ်ၵဝ်းၼႆႉၶႃႈၼေႃႈ။ ၽၵ်းၶႃႈ ၽၵ်းၵူႈၸိူဝ်ႉၵူႈမဵဝ်း တီႈမၼ်းပဵၼ်ပၢႆ ႁၢမ်ႈၵိၼ်ၼေႃႈ။ မၼ်းၸိူင်ႉ ဢၼ်တီႈႁၢမ်ႈၵိၼ် ဢမ်ႇၵႃးပၢႆၶႃႈၼေႃႈ။ မၼ်းၸိူင်ႉဝႃႈ ၽၵ်းၶႅပ်ႉၶႃႈ ၽၵ်းၶႅပ်ႉၼေႃႈ။ ယဝ်ႉၵေႃႈ ၵႂၢမ်းထႆးႁွင်ႉ ใบตำลึง ၶႃႈၼေႃႈ။ ပေႃးဢမ်ႇဝႃႈ မိူင်းတႆး မိူင်းလႄႈ မိူင်းႁွင်ႉမိူၼ်ၵၼ်ၶႃႈ၊ ၵႂၢမ်းထႆးႁွင်ႉဝႃႈ ใบตำลึง ၶႃႈၼေႃႈ။ ယဝ်ႉၵေႃႈ ၵႂၢမ်းတႆးႁွင်ႉဝႃႈ ၽၵ်းၶႅပ်ႉၶႃႈ။ ၶေႃႈသွင်ၶႃႈ ၽၵ်းႁႃႈၶႃႈၼေႃႈ၊ ၽၵ်းႁႃႈၶႃႈ။ ၽၵ်းႁႃႈၼႆႉ ၵႂၢမ်းထႆးႁွင်ႉဝႃႈ ชะอม ၶႃႈၼေႃႈ။ ယဝ်ႉၵေႃႈ ၶေႃႈသၢမ်ၶႃႈ ပဵၼ်ယင်းၵေႃႈ ၵထိၼ်ၼႆႉၶႃႈၼေႃႈ။ ၵထိၼ်ၼႆႉ တၢင်းမိူင်းတႆး တေႁွင်ႉဝႃႈပဵၼ် ၽၵ်းၼူၼ်းၶမ်း ၽၵ်းၼူၼ်းၶမ်းၼႆႉၶႃႈၼေႃႈ။ မၢင်မိူင်းတေႁွင်ႉဝႃႈႁိုဝ်ၵေႃႈ ဢမ်ႇႁူႉၶႃႈ။ ယဝ်ႉၵေႃႈ ၽၵ်းပၵ်ႉ ၽၵ်းၼွႆးၶဝ်ၸိူဝ်းၼႆႉ တီႈမၼ်းပဵၼ်ယွတ်ႈၼၼ်ႉ ယႃႇပေၵိၼ်ၶႃႈၼေႃႈ။ ပေႃးလိူဝ်ၼၼ်ႉၵေႃႈ ၽၵ်းၵေႃႈ ၵိၼ်လႆႈၵူႈမဵဝ်းၶႃႈ ၽၵ်းၶဵဝ်ၼေႃႈ။ ၵမ်းၼႆႉၶႃႈ ပေႃးဝႃႈၵေႃႉလႂ်လႄႈ ထၢမ်မႃး ဢၼ်ၼႆႉၵိၼ်လႆႈႁႃႉ ဢမ်ႇၵိၼ်လႆႈႁႃႉၼႆ ထၢမ်ၶဝ်ၼႂ်းၶေႃႈၵႂၢမ်းမႃးလႆႈၶႃႈၼေႃႈ။ ၵူၼ်းတီႈပဵၼ်ယေႃးၵႃႇၵဝ်းၼေႃႈ။ ၵမ်းၼႆႉ ၵႂႃႇတီႈၼိူဝ်ႉသတ်းၶႃႈ၊ ၼိူဝ်ႉသတ်းတင်းမူတ်းတင်းသဵင်ႈၶႃႈၼေႃႈ တီႈမၼ်းပဵၼ်ၶူၵ်ႉၼႂ်း ၵိၼ်လႆႈၶႃႈၼေႃႈ။ ယဝ်ႉၵေႃႈ ၽၵ်းတီႈမၼ်းပဵၼ်ၽူၵ်ႉပႃ ပဵၼ်ယၢင်ႇတီႈၼႂ်းၼမ်ႉပၢင်ႇလၢႆႇ တီႈမၼ်းမီးပိူၵ်ႇၶႅင် ၵိၼ်လႆႈၶႃႈၼေႃႈ။ မိူၼ်ၸိူင်ႉၵုင်ႈဝႃႈ ႁွႆၸိူဝ်းၼႆႉၶႃႈၼေႃႈ၊ ႁွႆတီႈမၼ်းမီးၵၢပ်ႇၶႅင် ပိူၵ်ႇၶႅင်ၸိူဝ်းၼႆႉၵေႃႈ ၵိၼ်လႆႈၶႃႈၼေႃႈ။ ၵမ်းၼႆႉၶႃႈ ယဝ်ႉၵေႃႈ မိူၼ်ၸိူင်ႉဝႃႈ လဝ်ႈ ပီးယႃး ၶဝ်ၸိူဝ်းၼႆႉ ၵိၼ်လႆႈၶႃႈၼေႃႈ၊ ႁၢမ်ႈၵိၼ်ၶႃႈ။ ၶွင်တူႇ ၶွင်လွင်း ၶွင်မွင် ၵမ်ႇပီႇ ၶဝ်ၸိူဝ်းၼႆႉၵေႃႈ ႁၢမ်ႈၵိၼ်ၶႃႈၼေႃႈ။ ဢဝ် ပိူၼ်ႈဢၼ်ယၢင်ႈၵိၼ်ႁၢင်ႈလႆႈၵူၺ်းၶႃႈလႃႇၼႆ ဢၼ်လၢတ်ႈမႃးတင်းမူတ်းၼႆႉ ၵိၼ်လႆႈၶႃႈ။ ပႃလုၵ်း ၵိၼ်လႆႈၶႃႈၼေႃႈ၊ ပႃလုၵ်း ၵိၼ်လႆႈ။ ပႃၵေႃႇၶႃႈ ၵိၼ်လႆႈၶႃႈၼေႃႈ။ ပႃတီႈမၼ်း ဢၼ်ၼိူဝ်ႉမၼ်းၶၢဝ်ၶၢဝ် ၵိၼ်လႆႈၶႃႈ။ ၼိူဝ်ႉမူ ၼိူဝ်ႉၵႆႇ ၸိူဝ်းၼိူဝ်ႉၵႆႇၼႆႉ ပေႃးပဵၼ်လႆႈၵေႃႈ ႁႂ်ႈယင်ႉၶႃႈ။ ၼိူဝ်ႉမူၶဝ်ၸိူဝ်းၼႆႉၶႃႈၼေႃႈ၊ ပေႃးဝႃႈၶႂ်ႈၵိၼ်ၼႃႇၼႆၵေႃႈ 7 ဝၼ်းၵိၼ်ၼိုင်ႈပွၵ်ႈ ၸိူဝ်းၼႆႉလႆႈၶႃႈၼေႃႈ။ ၵႃႈၸူဝ်ႈမၼ်းပႆႇႁၢႆ ႁဝ်းလႆႈၵမ်ဝႆႉၵွၼ်ႇၶႃႈ။ ၸွင်ႇႁၼ်ၶႃႈ ၽိဝ်းလိၼ်း ယဵၼ်းပဵၼ်ၵိူဝ်ယူးရိၵ်ႉ၊ ၵိူဝ်ယူးရိၵ်ႉၼၼ်ႉၼႃႇ တေၵႂႃႇယဵၼ်းပဵၼ် ႁဵတ်းႁႂ်ႈၶေႃႈတေႃႇတိၼ် ၶေႃႈတေႃႇမိုဝ်းၵူၼ်းႁဝ်းၼၼ်ႉ မၼ်းၸဵပ်းၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ထၢမ်ဝႃႈ ၵိၼ်ႁၢင်ႈလႆႈလၢႆလၢႆၶႃႈလႃႇၼႆ ဢၼ်တေၵိၼ်လႆႈၼၼ်ႉ တေမႃးႁဵတ်းပၼ်ယၢဝ်းယၢဝ်းထႅင်ႈဝီႇတီႇဢူဝ်ႇၶႃႈၼေႃႈ။ လၢတ်ႈငၢႆႈငၢႆႈ ၽၵ်းၵူႈၸိူဝ်ႉၵူႈမဵဝ်း ပေႃးဢမ်ႇၸႂ်ႈယွတ်ႈမၼ်း ၵိၼ်လႆႈၵူႈမဵဝ်းၶႃႈ။ ယဝ်ႉၵေႃႈ ၼိူဝ်ႉပႃတီႈမၼ်းပဵၼ်သီၶၢဝ်ၼႆႉ ၵိၼ်လႆႈၵူႈမဵဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼိူဝ်ႉသတ်း ပေႃးပဵၼ်လႆႈၵေႃႈ ႁႂ်ႈယင်ႉဝႆႉၵွၼ်ႇ လီတီႈသုတ်းၶႃႈၼေႃႈ။ ၼိူဝ်ႉၵႆႇၼႆႉ ႁၢမ်ႈၵိၼ်ၶႃႈ။ 7 ဝၼ်းၵိၼ်ၼိုင်ႈပွၵ်ႈ ၵိၼ်လႆႈၶႃႈၼေႃႈ၊ ဢမ်ႇပဵၼ်ၶႃႈ၊ ယႃႇပေၵိၼ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ပႂ်ႉတူၺ်းဝီႇတီႇဢူဝ်ႇ ဢၼ်တၢင်းၼႃႈထႅင်ႈၶႃႈ။ ပေႃးဝႃႈပဵၼ်ဝီႇတီႇဢူဝ်ႇၼႆႉ မၼ်းသုတ်းလႆႈၶႃႈ။